သုင်ၶႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈမီးဝႅပ်ႉမႂ်ႇ ဝႅပ်ႉၶူတ်ႉပႅၵ်ႉၵွႆႇ မႃးၼႄႉၼမ်း မႃးၵပ်းသိုပ်ႇၼႆၶႃႈၼေႃႈ။ မႃးၵပ်းသိုပ်ႇဢၼ်ၼႆႉၵေႃႈ ၶႃႈၼႆၶႃႈၼေႃႈ။ ၼႆၶႃႈ ဝႅပ်ႉႁႃငိုၼ်းပႅၵ်ႉၵွႆႇၼႆၶႃႈၼေႃႈ။ ၾရီးၼႆၶႃႈၼေႃႈ။ ႁဵတ်းၾရီး လဵၼ်ႈၾရီးၶႃႈၼေႃႈ။ ၼႆၶႃႈ ပဵၼ်ဝႅပ်ႉၼႆႉၼႆၶႃႈၼေႃႈ။ လၢင်းသုတ်းၶႃႈ တေၵၼ်ၼႄလၢႆးသမၵ်ႉၶဝ်ႈမႃးၶႃႈၼေႃႈ။ ၼႆၶႃႈ တဵၵ်းလွၵ်ႉၶႃႈၵေႃႈ ၼႆၶႃႈၼေႃႈ။ ပေႃးၵေႃႈ ၶဝ်တဵၵ်းလိင်ႉတီႈတႂ်ႈၶလိပ်ႉၼႆႉၶႃႈမႃးၶႃႈၼေႃႈ။ တေပဵၼ်မႃးထိုင်ၼႃႈၼႆႉၶႃႈၼေႃႈ။ ၼႆၶႃႈ ၼႆၶႃႈ တေပဵၼ်ၼႆၶႃႈ။ ပေႃးၵေႃႈ ၶဝ်သမၵ်ႉၶဝ်ႈမႃးမႂ်ႇမႂ်ႇ တေလႆႈၼႆၶႃႈ တေလႆႈ 215 သႃႇတူဝ်ႇသျိႉၶႃႈၼေႃႈ။ ယဝ်ႉၵေႃႈ လႆႈၵႃႈၼႆႉၶႃႈၼေႃႈ။ ယဝ်ႉၵေႃႈ ၵႂႃႇၵွပ်ႉပီႇဢဝ်လိင်ႉပႅၵ်ႉၵွႆႇ ၵေႃႉၶဝ် တီႈၼႂ်းၽေႃးသိၼ်ႇၽေး မၼ်းၵေႃႈ တီႈလႂ်ၵေႃႈလႆႈၶႃႈၼေႃႈ။ ၽေႃးသိၼ်ႇၽေးၵေႃႈလႆႈၼႆၶႃႈၼေႃႈ။ ၽေႃးသိၼ်ႇၽေး မႃးသႂ်ႇတီႈၼႆႈၶႃႈၼေႃႈ။ ၶႃႈ ပေႃးဢမ်ႇပႆႇမီးၽေႃးသိၼ်ႇၽေးၵေႃႈ ဢဝ်လၢႆးသမၵ်ႉမၼ်းၶႃႈ ဢဝ်လိင်ႉဝၢင်းဝႆႉတီႈတႂ်ႈၼႆႉၼႆၶႃႈၼေႃႈ။ ၶႃႈ ၵႂႃႇသမၵ်ႉၵၼ်ၼႆၶႃႈၼေႃႈ။ မႃးၵၼ်ယဝ်ႉၵေႃႈ မႃးသႂ်ႇတီႈၼႆႈၶႃႈၼေႃႈ။ ယဝ်ႉၵေႃႈ တီႈၼႆႈၵေႃႈ သႂ်ႇၽိၼ်းၼႆၶႃႈၼေႃႈ။ သႂ်ႇၽိၼ်းၵေႃႈပဵၼ် ၼႆၶႃႈၼေႃႈ မၢႆလၢပ်ႈႁူၵ်းတူဝ်ၼႆၶႃႈၼေႃႈ။ မၢႆလၢပ်ႈႁူၵ်းတူဝ် ဢၼ်ႁဝ်းၶႃႈတေတွင်းငၢႆႈၼႆၵေႃႈ ယဝ်ႉတဵၵ်းသတၢတ်ႉၼႆၶႃႈၼေႃႈ။ ငၢႆႈငၢႆႈၶႃႈၼေႃႈ။ လႄႈ သမၵ်ႉၵေႃႈ မီးႁၢင်ႈၼမ်ၶႃႈၼႆၶႃႈၼေႃႈ။ ယဝ်ႉၵေႃႈ ပေႃးသမၵ်ႉၶဝ်ႈမႃးယဝ်ႉၼႆၵေႃႈ မႃးသႂ်ႇပၼ်တီႈၼႆႈၶႃႈၼေႃႈ။ တၢင်းတႂ်ႈလိူၼ်ႈလူင်းမႃးၶႃႈၼေႃႈ။ ယဝ်ႉၵေႃႈ မႃးဢပ်ႉတဵတ်ႉဢီးမေးလ်ၶႃႈ တီႈၼႆႈၶႃႈၼေႃႈ။ တီႈၼႆႈ တီႈၶျွင်ႈၼႆႉၶႃႈၼေႃႈ။ ဢပ်ႉတဵတ်ႉ ယဝ်ႉၵေႃႈ တဵၵ်းဢပ်ႉတဵတ်ႉ တၢင်းတႂ်ႈၼႆႉၼႆၶႃႈၼေႃႈ။ ၵေႃႈပဵၼ်ဢၼ်ယဝ်ႉၵႂႃႇယဝ်ႉၼႆၶႃႈၼေႃႈ။ ၵေႃႈၼႆႉၵေႃႈ တေပဵၼ် ID ႁဝ်း ၼႆႉၵေႃႈပဵၼ် ႁဝ်းၶႃႈပဵၼ်သၢႆၾရီး ပဵၼ်သၢႆလူင်းတိုၼ်းၼႆၶႃႈၼေႃႈ။ ၵေႃႈတေပဵၼ် ထူင်ငိုၼ်း ဢၼ်ႁဝ်းၶႃႈသမၵ်ႉၶဝ်ႈမႃးၼႆၶႃႈၼေႃႈ။ ၶႃႈလႆႈဢူၼ်းပၼ် ပေႃးၶဝ်ဢူၼ်းငိုၼ်း ၶႃႈလႆႈဢူၼ်းပၼ်ၼႆၶႃႈၼေႃႈ။ ၶႃႈ ၼႆႉၵေႃႈ တၢင်းၼိူဝ်ၼႆႉၵေႃႈ ႁဝ်းၶႃႈဢမ်ႇလႆႈမႃး သမၵ်ႉၶဝ်ႈမႃး မၼ်းၵေႃႈတေၶုတ်ႇၵႂႃႇၼႆၵူၺ်းၶႃႈၼေႃႈ။ ၼႃႈၶႃႈ မိူဝ်ႈလဵဝ်ၶႃႈ ၶုတ်ႇလႆႈၵႃႈၼႆႉၶႃႈၼေႃႈ။ 0.0021 ၼႆၶႃႈၼေႃႈ။ ၶႃႈ ပေႃးတေထွၼ်ၼႆၵေႃႈ တဵၵ်းဝိတ်ႉတရေႃးလႆႈၼႆၶႃႈၼေႃႈ။ ထွၼ်ၶမ်ႈတၢမ်ႇ ယူႇတီႈ 0.002 BTC ၶႃႈၼေႃႈ။ တဵၵ်းၵွင်ႇၾၼ်းၶႃႈၼေႃႈ။ ပေႃးတေထွၼ်ၵေႃႈ တဵၵ်းၵွင်ႇၾၼ်းၶႃႈၼေႃႈ။ ၼႃႈၶႃႈ တဵၵ်းၼႆၶႃႈၼေႃႈ။ မီးႁၢင်ႈၼမ်ၶႃႈၼေႃႈ ယၢပ်ႇၼႆၶႃႈၼေႃႈ။ ပေႃးၶႂ်ႈၵပ်းသိုပ်ႇပၼ်ၼႆၵေႃႈ ၼႆၵေႃႈ လိူၼ်ႈလူင်းမႃးတႂ်ႈသုတ်းၶႃႈၼေႃႈ။ ယဝ်ႉၵေႃႈ မႃးၵွပ်ႉပီႇလိင်ႉတီႈၼႆႈၶႃႈၼေႃႈ။ ၵႂႃႇၵပ်းသိုပ်ႇပၼ်ၼႆၵေႃႈၶႃႈ ၼႆၶႃႈၼေႃႈ။ ၶႃႈ ယဝ်ႉၵေႃႈ ပေႃးၵေႃႉၶဝ်ၶဝ်ႈမႃး ယႃႇပေမႃးလဵၼ်ႈၵဵမ်း တဵၵ်းထႅမ်သဵင်ၼႆၶႃႈၼေႃႈ။ မႃးႁပ်ႉပွတ်းၼႆႉထႅင်ႈၼႆၶႃႈၼေႃႈ။ တဵၵ်းတီႈၼႆႈၶႃႈ။ တဵၵ်းတီႈၼႆႈ ၵေႃႈတေမီး မၼ်းတေမီးဝႃႈ ၵဵမ်းၼႆၶႃႈၼေႃႈ။ ၵေႃႉၶဝ်တဵၵ်းၶဝ်ႈၼႂ်းၵဵမ်းၼႆၶႃႈၼေႃႈ။ ၵဵမ်းၶႃႈၼေႃႈ။ တဵၵ်းၶဝ်ႈၶႃႈ ၼႆၶႃႈ။ မၼ်းတေမီးတီႈၼႆႈ ၵေႃႉၶဝ်တေလႆႈႁဵတ်းလၢႆၵမ်းၼႆၶႃႈ။ တေမီးတီႈၼႆႈ ပေႃးၵေႃႉၶဝ်ၺႃး ၼႆၶႃႈၼေႃႈ။ ၼႆၶႃႈ ၵဝ်ႈၶႃႈၼေႃႈ။ ၵဝ်ႈႁူၵ်းတူဝ်ၶႃႈၼေႃႈ။ လႆႈယူႇ 0.1 BTC ၼႆၶႃႈ။ ယူႇတီႈႁဝ်းၶႃႈ တေၵၢမ်ႇလီၵၢမ်ႇလီၼႆၶႃႈၼေႃႈ။ မႃးၸူၵ်းမႄး တဵၵ်းၽေးၼႆၶႃႈၼေႃႈ။ မၼ်းၵေႃႈတေမီးလဵၵ်ႉၶိုၼ်ႈၼႆၶႃႈၼေႃႈ။ တေမီးတူဝ်ၶၼၢၼ်းၶိုၼ်ႈၶႃႈၼေႃႈ။ ၼႆလႄႈ ၶႃႈလႆႈဢဝ်ၵႂႃႇယဝ်ႉၶႃႈၼေႃႈ သၢမ်ပွၵ်ႈၶႃႈၼေႃႈ။ ၼႃႈၶႃႈ တေဢမ်ႇယၢၵ်ႈလိုမ်းမႃးၼႆၼႆၶႃႈၼေႃႈ။ ၼႃႈၶႃႈ ၵေႃႈတဵၵ်းတႅတ်ႉသ်ပွတ်ႉၶိုၼ်ႈၵွၼ်ႇၼႃႈ။ တႅတ်ႉသ်ပွတ်ႉၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈမီးယၢင်ႇၼႆၶႃႈၼေႃႈ။ ပေႃးၶႃႈမႃးတူၺ်းဝႃႈ ၶဝ်ၸၢႆႇပၼ်ပိူၼ်ႈၼႆ တဵၵ်းၶဝ်ႈတီႈၼႆႈၶႃႈၼေႃႈ။ တီႈၼႆႈၵေႃႈလႆႈ တီႈၼႆႈၵေႃႈလႆႈ တီႈလႂ်ၵေႃႈလႆႈၶႃႈၼေႃႈ။ သၢမ်ဢၼ်တီႈၼႆႈ တီႈၼႆႈၶႃႈၼေႃႈ။ ၼႆၶႃႈ မၼ်းထွၼ်ၵႂႃႇၶႃႈၼေႃႈ။ ပိူၼ်ႈထွၼ်ၵႂႃႇၸိူင်ႉၼႆၶႃႈၼေႃႈ။ ၼႆၶႃႈ သၢႆၾရီးထွၼ်လႆႈၶႃႈၼေႃႈ။ ၼႆၶႃႈၼေႃႈ ၾရီးၶႃႈၼေႃႈ။ ႁဝ်းၶႃႈႁဵတ်းၾရီး ႁဝ်းၶႃႈထွၼ်လႆႈၶႃႈၼေႃႈ။ ၼႆၶႃႈ ၼႆၶႃႈ ၾရီး ပိူၼ်ႈထွၼ်ၵႂႃႇၼမ်ၼႃႇၶႃႈၼေႃႈ။ ဢၼ်တေပဵၼ် ပေႃးပဵၼ်ပိတ်ႉသဵတ်ႉၼႆ တေပဵၼ်ပိူၼ်ႈလူင်းတိုၼ်းၶႃႈၼေႃႈ။ ၼႆၶႃႈ သတၢၼ်ႇတႅတ်ႉၼႆႉၵေႃႈ တေပဵၼ်ပိူၼ်ႈလူင်းတိုၼ်းၶႃႈၼေႃႈ။ ၾရီးၼႆၶႃႈၼေႃႈ။ သၢႆၾရီးၶႃႈၼေႃႈ။ ပိူၼ်ႈထွၼ်ၵႂႃႇၼေႃႈ 0.002 ၶႃႈၼေႃႈ။ 0.0045 ၼႆ မၼ်းၵေႃႈၶႃႈၼေႃႈ။ ဢၼ်ၼႆႉထွၼ်ၼမ်ၼႃႇၶႃႈၼေႃႈ။ ၶႃႈ ဢၼ်ၶဝ်ၸၢႆႇပိူၼ်ႈၶႃႈၼေႃႈ ဝႃႈ 0.002 မၼ်းတူၵ်းၵႃႈႁိုဝ်ၼႆၵေႃႈ ဢူၺ်းၵေႃႉၶဝ်ၵေႃႈ လွင်းၵၼ်ၼပ်ႉတူၺ်းၶႃႈၼႃႈၶႃႈ။ ၶႃႈတေလဵၼ်ႈၶႃႈ လႆႈတၵ်ႉဝႆႉၶႃႈၼေႃႈ။ ၵမ်းၶႃႈၼေႃႈ။ ၼႆၶႃႈ ၶႃႈတွၵ်ႇဝႆႉပဵၼ်ငိုၼ်း 0.002 ၶႃႈၼေႃႈ။ ၵေႃႈတေလႆႈယူႇမွၵ်ႈ 120,000 ၶႃႈၼေႃႈ။ 120,000 ၶႃႈၼေႃႈ။ ပဵၼ်ငိုၼ်းမိူင်းႁဝ်းၵေႃႈ ပဵၼ်ငိုၼ်းထႆးၵေႃႈ တေလႆႈယူႇမွၵ်ႈ ၵႃႈႁိုဝ်ၼႆၵမ်းၶႃႈၼေႃႈ။ ငိုၼ်းထႆးၵေႃႈ တေလႆႈယူႇမွၵ်ႈၵႃႈႁိုဝ်ၼႆ တေလႆႈယူႇမွၵ်ႈ 2,290 ၶႃႈၼေႃႈ။ ဢၼ်ၼႆႉၵေႃႈ မၼ်းၵေႃႈ ဢမ်ႇၸႂ်ႈဝႃႈတေယူႇႁဵတ်းၼႆၶႃႈၼေႃႈ။ မၼ်းၵေႃႈယူႇတီႈၶၼ်ပႅၵ်ႉၵွႆႇၼႆၶႃႈ။ ၶၼ်ပႅၵ်ႉၵွႆႇၼႆႉ တေၶိုၼ်ႈတေလူင်းၼႆၶႃႈၼေႃႈ။ ပေႃးၶၼ်ပႅၵ်ႉၵွႆႇၶိုၼ်ႈ ႁဝ်းၵေႃႈတေလႆႈၼမ်ၼႆၶႃႈၼေႃႈ။ ထွၼ်ၼိုင်ႈပွၵ်ႈၵေႃႈ တေလႆႈထွၼ်မွၵ်ႈၵႃႈၼႆႉၶႃႈၼေႃႈ။ ဢေႃႈၶႃႈ ၵႃႈၼႆႉၶႃႈၼေႃႈ။ မိူဝ်ႈလဵဝ်ၶႃႈၵေႃႈ မီးယူႇ 0.002 တေလႆႈမွၵ်ႈၵႃႈႁိုဝ်ၼႆၶႃႈၼေႃႈ။ ၵေႃႈမိူဝ်ႈလဵဝ်ၵေႃႈ လႆႈ 200 ပၢႆၶႃႈၼေႃႈ။ ၵေႃႈၶႃႈၵေႃႈ ႁဵတ်းၾရီးၾရီးၶႃႈၼေႃႈ။ ၶႃႈ မႃးတွၵ်ႇဝႆႉၼႆၶႃႈၼေႃႈ။ 200 ပၢႆၶႃႈၼေႃႈ။ ပေႃးၶႃႈၵႂႃႇလႅၵ်ႈ ၶႃႈ 0.002 ၼႆၶႃႈၼေႃႈ။ ၶႃႈ ၶူတ်ႉၾရီးၶႃႈၼေႃႈ။ ၼႆၶႃႈၼေႃႈ။ ၶႃႈ ပေႃးဝႃႈၵေႃႉၶဝ်ပွင်ႇၸႂ်ၼႆၵေႃႈ သွပ်ႇထၢမ်ၶဝ်ႈမႃးလႆႈၼႆၶႃႈၼေႃႈ။ ဝႃႈလိင်ႉမၼ်းၶႃႈ တေဝၢင်းဝႆႉပၼ်တီႈတႂ်ႈၼႆႉၼႆၶႃႈၼေႃႈ။ ၶႃႈ မႂ်ႇသုင်ၶႃႈ ၵွႆႈထူပ်းပၼ်ၼႂ်းဝီႇတီႇဢူဝ်ႇႁူဝ်ၼႃႈၼႆၶႃႈၼေႃႈ။ ၶႃႈ ပေႃးဝႃႈပွင်ႇၸႂ်ၼႆၶႃႈ တေဢဝ်လိင်ႉၾဵတ်ႉသ်ပုၵ်ႉ ဝၢင်းဝႆႉပၼ်တီႈတႂ်ႈ ယဝ်ႉၵေႃႈ သွပ်ႇထၢမ်ၶဝ်ႈမႃးလႆႈၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။